မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးဢပ်ႉတဵတ်ႉၶေႃႈမုၼ်းၶၢဝ်ႇသၢၼ် ၵဵဝ်ႇလူၺ်ႈလွင်ႈတီႈတၢင်းဢမ်းၽိူဝ်းၾၢင်ၼႆႉၶႃႈၼေႃႈ။ ၼႂ်းလွင်ႈၶွင်ၵၢၼ်ပြၵၢတ်ႇ ၵၢၼ်ၶျလေႃး ၼႂ်းလွင်ႈၶွင်ၵၢၼ်ထၢႆႇပတ်ႉၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းဢမ်းၽိူဝ်းၾၢင်ၵေႃႈ လႆႈပြၵၢတ်ႇၼႂ်းလွင်ႈၶွင်ၵၢၼ်ထၢႆႇပတ်ႉ ၵူၼ်းတီႈဢမ်ႇမီးသၼ်ၸၢတ်ႈထႆးၼႆႉၶႃႈၼေႃႈ။ ဢမ်ႇဝႃႈတေပဵၼ်ပတ်ႉလဵၵ်ႈ 6 လဵၵ်ႈ 7 လဵၵ်ႈ 8 ဢမ်ႇၼၼ် လဵၵ်ႈ 0 00 ၼႆႉၶႃႈၼေႃႈ။ တီႈဢမ်ႇၸႂ်ႈပတ်ႉပရႃႉၸႃႇၸူၼ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸူင်ႈၼႆႉ ပတ်ႉၶႅင် ႁိုဝ်ဝႃႈ တူဝ်ၶိူဝ်းပတ်ႉၼႆႉၶႃႈၼေႃႈ မၼ်းလႆႈမူတ်းၵႂႃႇၼႆႉၶႃႈ တင်ႈမိူဝ်ႈဝၼ်းထီႉ 30 တီႈၽၢၼ်ႇမႃးယဝ်ႉၼႆႉၶႃႈၼေႃႈ။ ၵမ်းၼႆႉ သင်ဝႃႈပီႈၼွင်ႉၶဝ် တီႈလႆႈမႃးတိတ်းတေႃႇ ဢမ်ႇၼၼ် ယူႇၵႆသေ ၶႂ်ႈမႃးတိတ်းတေႃႇထၢႆႇပတ်ႉ ပိၼ်ႇပတ်ႉ ႁိုဝ်ဝႃႈ တေႃႇဢႃႇယုပတ်ႉ ၸွမ်းၸိူဝ်းၼၼ်ႉၶႃႈၼေႃႈ ႁႂ်ႈထူဝ်းမႃးသွပ်ႇထၢမ်ၵွၼ်ႇၼႆႉၶႃႈၼေႃႈ ဝႃႈပတ်ႉၶႅင် ႁိုဝ်ဝႃႈ တူဝ်ၶိူဝ်းပတ်ႉ သမၢတ်ႉၶၢတ်ႉၼၼ်ႉ ၸွင်ႇပႃးမႃးထိုင်ဢမ်းၽိူဝ်းၾၢင်ၼႆႉၶႃႈၼေႃႈ။ သင်ဝႃႈမႃးထိုင်ယဝ်ႉၼႆၵေႃႈ ႁႂ်ႈထူဝ်းမႃးသွပ်ႇထၢမ်ၵွၼ်ႇၼႆႉၶႃႈ ပိူဝ်ႈတီႈဢမ်ႇပဵၼ်ၵၢၼ်သေဝေးလႃး တွၼ်ႈတႃႇပီႈၼွင်ႉၶဝ်တီႈယူႇၵႆၼၼ်ႉၶႃႈၼေႃႈ။ ၵမ်ႈၽွင်ႈမႃးယဝ်ႉၵေႃႈ ဢမ်ႇလႆႈထၢႆႇပတ်ႉၼႆႉၶႃႈၼေႃႈ။ ၵူၺ်းၵႃႈ တေမီးယူႇမၢင်ၵေႃႉ တီႈယူႇၵႆသေ ယဝ်ႉၵေႃႈ ၶဝ်ႈမႃးတိတ်းတေႃႇ ယဝ်ႉၵေႃႈ ယွၼ်းထၢႆႇပတ်ႉဝႆႉၵွၼ်ႇ လႄႈၵေႃႈ ၵွႆႈမႃးႁပ်ႉဢဝ်ပတ်ႉၶႅင်မၼ်းထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉ ပိူၼ်ႈၵေႃႈတေထၢႆႇပၼ်ယူႇၼႆႉၶႃႈ။ ၵူၺ်းၵႃႈဝႃႈ မၼ်းတေဢမ်ႇလႆႈပတ်ႉၶႅင်ၸွမ်းၵမ်းလဵဝ်ၼႆႉၶႃႈၼေႃႈ။ တေလႆႈတူဝ်တႅၼ်းပတ်ႉမိူဝ်း လႄႈၵေႃႈ ၵွႆႈမႃးႁပ်ႉပတ်ႉထႅင်ႈၵမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း တွၼ်ႈတႃႇမႃးၸႅင်ႈပီႈၼွင်ႉၶဝ်ၼႆႉၶႃႈၼေႃႈ။ သင်ဝႃႈမီးၶေႃႈမုၼ်းဢပ်ႉတဵတ်ႉၶၢဝ်ႇသၢၼ်မႂ်ႇမႂ်ႇၸိူင်ႉႁိုဝ် ၶႃႈႁဝ်းတေဢွၵ်ႇမႃးၸႅင်ႈပွင်ႇလႅင်းပၼ်ပီႈၼွင်ႉၶဝ် ပေႃးလႆႈႁူႉလႆႈယိၼ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေယွၼ်းၵႂႃႇၵွၼ်ႇၼႆႉၶႃႈ။ မႂ်ႇသုင်ၵူႈၵေႃႉၶႃႈ။